မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ သၢဝ်လဝ်းႁႅင်းၵၢၼ်ယၢၼ်မိူင်း ထုၵ်ႇၺႃးတီႉၺွပ်းၵုမ်းတူဝ် ယွၼ်ႉၵွပ်ႈပိူဝ်ႈဝႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း။ ၶၢဝ်ႇထႅင်ႈတွၼ်ႈၼိုင်ႈ ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ လွမ်ဢဝ်ငိုၼ်းတူႉငိုၼ်းပွမ် ၵႂႃႇသိုဝ်ႉၵႂႃႇၸၢႆႇ တီႈသႅင်ႇသႄႇဝႅၼ်ႇလႄႈ ထုၵ်ႇၺႃးတီႉၺွပ်းၵုမ်းတူဝ်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ သၢဝ်လဝ်းႁႅင်းၵၢၼ်ယၢၼ်မိူင်း ႁဵတ်းၵၢၼ်တီႈသႅင်ႇလၢၼ်ႉၼမ်ႉမဝ်းၼႆၶႃႈ ထုၵ်ႇၺႃးတီႉၺွပ်းၵုမ်းတူဝ်ၼႆဢေႃႈ။ ဝၢႆးလင်သေ ၽူႈမီးပုၼ်ႈၽွၼ်းၶဝ် ထတ်းႁၼ်လွင်ႈတူင်ႉၼိုင် တၢင်းသိုဝ်ႇတူင်ႇၵူၼ်း သိုဝ်ႇဢွၼ်ႊလၢႆႊၼႆၶႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းတီႈႁူင်းပလိၵ်ႈပၢင်ရၵ်ႉ ႁူမ်ႈပႃးတင်းၽူႈမီးပုၼ်ႈၽွၼ်းလၢႆပႃႈလၢႆၾၢႆႇၶႃႈ လႆႈႁူမ်ႈမိုဝ်းၵၼ်သေၵေႃႈ လူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း တီႈသႅင်ႇလၢၼ်ႉတီႈၼိုင်ႈၼေႃႈ လႆႈၵႂႃႇတီႉၺွပ်းၵုမ်းတူဝ် ၼၢင်းသၢဝ် ၼတီႇသတႃႇ ဢႃႇယုလႆႈ 39 ပီၶႃႈ ပဵၼ်မႄႈလဵင်ႉၶႃႈၼေႃႈ ၼႂ်းတူတ်ႈတၢမ်ႇတၢင်းၽိတ်းတီႈဝႃႈ ႁပ်ႉၵူၼ်းယၢၼ်မိူင်းႁဵတ်းၵၢၼ် လူၺ်ႈတီႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ဢမ်ႇၼၼ်ၵေႃႈ ပၼ်ႁႅင်းၵၢၼ်ယၢၼ်မိူင်းႁဵတ်းၵၢၼ် ဢၼ်ဢမ်ႇမီးသုၼ်ႇလႆႈႁဵတ်းၼၼ်ႉၼႆၶႃႈ။ ပေႃးယဝ်ႉၵေႃႈ တီႉၺွပ်းၵုမ်းတူဝ် ၼၢင်းသၢဝ်သႅင်ႁွမ် ဢႃႇယုလႆႈ 27 ပီ ပဵၼ်ၵူၼ်းမိူင်းႁူမ်ႈတုမ် ပေႃးထွမ်ႇတူၺ်းၸိုဝ်ႈတႄႉ လႅပ်ႈတေပဵၼ်ၵူၼ်းတႆးၶႃႈၼေႃႈ။ ဢၼ်ၼႆႉသမ်ႉ ၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈပဵၼ်ႁႅင်းၵၢၼ်ႁဵတ်းၵၢၼ် လူၺ်ႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ဢမ်ႇၼၼ်ၵေႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼၼ်ႉ တီႉၺွပ်းၵုမ်းတူဝ်တီႈသႅင်ႇလၢၼ်ႉၼမ်ႉမဝ်းတီႈၼိုင်ႈ ၸၼ်ႉ 4 ၶႂႅင်သူႇရိယဝူင်ႇ ၶဵတ်ႇပၢင်ရၵ်ႉ မိူင်းၵွၵ်ႇ ၵုင်းထဵပ်ႈၶႃႈ။ လွင်ႈတၢင်းငဝ်ႈငႃႇမၼ်းၼႆႉတႄႉၵေႃႈၼႆ ၸဝ်ႈၼႃႈတီႈၶဝ်သိုပ်ႇႁူႉဝႃႈ မီးလွင်ႈပိုၼ်ၽႄႈၶေႃႈမုၼ်း ၼိူဝ်သိုဝ်ႇတူင်ႇၵူၼ်း သိုဝ်ႇဢွၼ်ႊလၢႆႊၸိူင်ႉၼႆၼေႃႈ ဝႃႈမီးၵူၼ်းယၢၼ်မိူင်းၼႆႉ ႁဵတ်းၵၢၼ်ယူႇတီႈသႅင်ႇၼၼ်ႉၼႃႇ ၸိူင်ႉၼႆ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လဵပ်ႈတူၺ်း ပၼ်ႇတူၺ်း ပၵ်းတႃတူၺ်း ႁဵတ်းၼႆႁႅဝ်းၵေႃႈ လႆႈဝၢင်းၽႅၼ်သေ လူင်းပိုၼ်ႉတီႈမႃးၵူတ်ႇထတ်းၶႃႈ။ ၽိူဝ်ႇဝႃႈမႃးထိုင်တီႈသႅင်ႇလၢၼ်ႉၶဝ်ယဝ်ႉၼႆၵေႃႈ ႁူပ်ႉထူပ်းႁၼ်သႅင်ႇလၢၼ်ႉဢၼ်ၼၼ်ႉတႄႉၼေႃႈ ၵေႃႈပိုတ်ႇယူႇၸိူင်ႉၼႆၼေႃႈ။ ၼႂ်းသႅင်ႇလၢၼ်ႉၼၼ်ႉၵေႃႈ မီးၼၢင်းသၢဝ်သႅင်ႁွမ်ၼႆႉၶႃႈ ၼင်ႈသေၵေႃႈ ပႂ်ႉႁပ်ႉတွၼ်ႈၶႅၵ်ႇယူႇ။ လိူဝ်သေၼၼ်ႉၵေႃႈ မီးၵူၼ်းႁဵတ်းၵၢၼ်ထႅင်ႈ တၢင်ႇၵေႃႉတၢင်ႇၵူၼ်းၸိူင်ႉၼႆၼေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈၶဝ်ႈထတ်း ၶဝ်ႈတွင်း ၶဝ်ႈထၢမ် ႁဵတ်းသင်ႁဵတ်း ႁဵတ်းၼၼ်ၼေႃႈ ၵေႃႈလႆႈႁူႉဝႃႈ ၼၢင်းသၢဝ်သႅင်ႁွမ်ၼႆႉ ပဵၼ်ၵူၼ်းမိူင်းႁူမ်ႈတုမ် ႁဵတ်းၸိူင်ႉၼႆၼႃႇ။ လႆႈတွင်းလႆႈထၢမ်သေၼႆ ဢၼ်ပဵၼ်ၼၢင်းသၢဝ်သႅင်ႁွမ်ၼႆႉၵေႃႈ လၢတ်ႈၸႃၽႃႇသႃႇၵႂၢမ်းထႆးၼႆႉ လႆႈလီၼႆဢေႃႈ။ လၢတ်ႈဝႃႈ မၼ်းၼၢင်းၼႆႉ ပဵၼ်ၽူႈႁဵတ်းၵၢၼ်တီႈသႅင်ႇလၢၼ်ႉတီႈၼႆႈၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ပၼ်တၢင်းၽိတ်းမၼ်းၼၢင်းဝႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆသေလႄႈ ဢဝ်တူဝ်မၼ်းၼၢင်းၼႆႉ သူင်ႇၵႂႃႇတီႈႁူင်းပလိၵ်ႈပၢင်ရၵ်ႉၶႃႈ ပိူဝ်ႈတႃႇတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းသေ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈမီးလွင်ႈတူၺ်းပႃးၼိူဝ်ဢွၼ်ႊလၢႆႊ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ ပီႈၼွင်ႉႁဝ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈႁႅင်းၵၢၼ်ယၢၼ်မိူင်းၶႃႈဢေႃႈ။ ဢၼ်ၼႆႉသမ်ႉဢဝ်ငိုၼ်းတူႉငိုၼ်းပွမ်မႃးလွမ်သိုဝ်ႉတၢင်းၵိၼ်တၢင်းယမ်ႉ လိူၵ်ႈလိူၵ်ႈသမ်ႉမႃးသိုဝ်ႉတီႈသႅင်ႇသႄႇဝႅၼ်ႇ ႁဵတ်းၼႆၶႃႈဝႃႈၼႆ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးႁႅင်းၵၢၼ်ယၢၼ်မိူင်းၽူႈၸၢႆးၵေႃႉၼိုင်ႈ လွမ်ဢဝ်ငိုၼ်းတူႉငိုၼ်းပွမ်ၼႆႉၼႃႇ မႃးလႅၼ်သိုဝ်ႉၵုၼ်ႇၵႃႉတၢင်းၶၢႆ ၸိူင်ႉၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈသႅင်ႇ သႄႇဝႅၼ်ႇ ဢီႇလႅဝ်ႇဝႅၼ်ႇ တီႈၼိုင်ႈ ဢၼ်မီးဝႆႉယူႇတီႈမူႇထီႉ 5 ဢိူင်ႇၶလွင်းမႃးတိူဝ်ႇ ၸႄႈဝဵင်းၵထုမ်ႇပႅၼ်ႇ ၸႄႈတွၼ်ႈသမုတ်ႉသႃၶွၼ်းၶႃႈ။ ၽူႈၸၢႆးၵေႃႉၼႆႉၵေႃႈ သိုဝ်ႉတၢင်းၵိၼ်တၢင်းယမ်ႉသေ ပေႃးယဝ်ႉၵေႃႈမႃးၸၢႆႇငိုၼ်းၼၼ်ႉၼႃႇ။ မိူဝ်ႈၽွင်းၸၢႆႇငိုၼ်းၼႆႉၼႆ ဢၼ်ပဵၼ်ၵူၼ်းႁဵတ်းၵၢၼ်ၼႆႉၵေႃႈ ၾၢင်ႉႁၼ်ဝႃႈ ဢေႈ ငိုၼ်းၼႆႉမီးလွင်ႈပႅၵ်ႇပႅၵ်ႇပိူင်ႈပိူင်ႈဝႆႉလႃႇၼႆၼေႃႈ။ ယဝ်ႉၵေႃႈလႆႈႁူႉဝႃႈ ဢၼ်ပဵၼ်လုၵ်ႈၵႃႉတီႈမႃးသိုဝ်ႉၼႆႉ ပဵၼ်ႁႅင်းၵၢၼ်ယၢၼ်မိူင်း ၸိူင်ႉၼႆၼႃႇ။ မၼ်းၼၢင်းၵေႃႈ ထတ်းၵႂႃႇထတ်းမႃး ဢေႈ ပႅၵ်ႇပႅၵ်ႇပိူင်ႈပိူင်ႈ ပဵၼ်ငိုၼ်းတူႉငိုၼ်းပွမ်ယူႇၼႆႁေ မၼ်းၼၢင်းၼႆႉၵေႃႈ ႁိပ်ႈၼႅတ်ႈတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်းၶဝ် ႁႂ်ႈမႃးၸွႆႈထႅမ် ၸိူင်ႉၼႆၼေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ႁိပ်ႈၼႅတ်ႈမႃးၵူတ်ႇထတ်း မႃးၸွႆႈမႃးထႅမ်ၵမ်းလဵဝ်ၶႃႈ။ ၽိူဝ်ႇဝႃႈမႃးၵူတ်ႇထတ်းတူၺ်းၼႆၵေႃႈ ငိုၼ်းၼၼ်ႉၶႃႈၼႃႇ ပဵၼ်ငိုၼ်းပွမ်တႄႉၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈတီႉၺွပ်းၵုမ်းတူဝ် ၽူႈၸၢႆးၵေႃႉၼႆႉဝႆႉလႆႈၶႃႈ။ လိူဝ်သေၼၼ်ႉၵေႃႈ ယိုတ်းဢဝ်ငိုၼ်းတူႉငိုၼ်းပွမ် ႁႃဝႃႈသင်ဝႃႈၸိူင်ႉၼႆ မၼ်းၸၢႆးႁေၵေႃႈ သူင်ႇ ၵႂႃႇတီႈႁူင်းပလိၵ်ႈၵထုမ်ႉပႅၼ်းၼေႃႈ ပိူဝ်ႈတႃႇတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယမ်းမၼ်း လိူဝ်သေၼၼ်ႉၵေႃႈ တေသိုပ်ႇထၢမ်ထႅင်ႈလွင်ႈတၢင်းဢၼ်ၵဵဝ်ႇၶွင်ႈဝႃႈ ငိုၼ်းၼႆႉ ဢဝ်တီႈလႂ်မႃး လုၵ်ႉတီႈလႂ်မႃး မီးၽူႈလႂ်ၽႂ်ၵဵဝ်ႇၶွင်ႈၽွင်ႈ ႁဵတ်းၸိူင်ႉၼႆသေလႄႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၼ်ၾၢင်ႉတိုၼ်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း ပေႃႈၵႃႉမႄႈၶၢႆ ၽူႈတီႈဢၼ်ၽုၺ်ႇသႅင်ႇၽုၺ်ႇလၢၼ်ႉဝႆႉ ၸွမ်းဢိူင်ႇၸွမ်းဝၢၼ်ႈ ႁႃႉသင်ႁႃႉ လၢႆၸိူဝ်းၼႆႉၶႃႈၼေႃႈ ၵေႃႈႁႂ်ႈလႆႈသတိ မိူဝ်ႈပိူၼ်ႈဢဝ်ငိုၼ်းမႃးသိုဝ်ႉ ဢမ်ႇသင်ထုၵ်ႇၵူဝ်ၺႃးငိုၼ်းတူႉငိုၼ်းပွမ် ၸိူင်ႉၼႆဢေႃႈ။ သင်ႁူပ်ႉထူပ်းႁၼ်ဝႃႈ မီးၵူၼ်းဢဝ်ငိုၼ်းတူႉငိုၼ်းပွမ်မႃးသိုဝ်ႉ ပေႃးဝႃႈၼႆၸိုင်ၼႆ ႁႂ်ႈလႆႈႁိမ်ၼႅတ်ႈတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ် ၵမ်းလဵဝ်ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇလဵၵ်ႉသမုတ်ႉသႃၶွၼ်း တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းသွင်တွၼ်ႈသွင်ႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ မိူဝ်ႈလဵဝ်ၼႆႉ ႁဝ်းၶႃႈၼႆႉၵေႃႈ တေႁၼ်လႆႈၶႃႈၼေႃႈဝႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈတိူဝ်းမီးလွင်ႈၶဵင်ႈၶႅင်ၵူတ်ႇထတ်း လၢႆၸိူဝ်ႉလၢႆပိူင် လၢႆတီႈလၢႆတၢင်း ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ ပေႃးဝႃႈႁဝ်းၶႃႈ ယူႇၵိၼ်ၸွမ်းၼင်ႇပၵ်းပိူင်မၢႆမီႈၼႆတႄႉၵေႃႈ မၼ်းၵေႃႈဢမ်ႇပဵၼ်သင်ၼႆၶႃႈ။ မိူၼ်ၼင်ႇလွင်ႈတီႈ လွမ်ဢဝ်ငိုၼ်းတူႉငိုၼ်းပွမ် မႃးၸႂ်ႉမႃးၸၢႆႇၼႆၼႆႉ ဢၼ်ၼႆႉၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈၼေႃႈ ဝႃႈ ယႃႇပေႁဵတ်းလႃးလႃး ယႃႇပေဝူၼ်ႉတေႁဵတ်းၶႃႈၼေႃႈ။ မၢင်ပွၵ်ႈႁဝ်းတေႁၼ်ၼိူဝ်သိုဝ်ႇတူင်ႇၵူၼ်းၼႃႇ ဢၼ်ပိူၼ်ႈပိုၼ်ၽၢဝ်ႇၶၢႆ ၶၢႆငိုၼ်းတူႉငိုၼ်းပွမ်ၵႃႈသင်ၶႃႈ သင်သင်ႁဵတ်းၼႆၼႃႇ ဢမ်ႇသင်ထုၵ်ႇ ပေႃးဝႃႈႁဝ်းၶႃႈမႃးၸႂ်ႉတိုဝ်းၼႆၸိုင် မၼ်းတေၸၢင်ႈတိူဝ်ႉၶိူၵ်ႈတေႃႇၽဝၸၢတ်ႈပၢၼ်ႁဝ်းၼေႃႈ။ ဢၼ်ယဝ်ႉၵေႃႈတေၺႃးၸိုဝ်ႈ မိူၼ်ၸိူင်ႉဝႃႈ ၵူၼ်းၵေႃႉၼႆႉၼႆႉ ယၢမ်ႈႁဵတ်းၽိတ်း ဢဝ်ငိုၼ်းတူႉငိုၼ်းပွမ်မႃးၸႂ်ႉၸၢႆႇ ႁဵတ်းၼႆၶႃႈ ၸိုဝ်ႈသဵင်ၵေႃႈတေၸၢင်ႈၶဝ်ႈပႃးၵႂႃႇၼႂ်းသဵၼ်ႈမၢႆၸိုဝ်ႈသဵင်ၼဝ်ႈ ဢၼ်ဝႃႈၼၼ်ႉၶႃႈဢေႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းသွင်တွၼ်ႈၼႆႉၶႃႈ။ ၵမ်းၼႆႉတေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းငဝ်းလၢႆးၶၼ်ၶမ်းဢိတ်းၼိုင်ႈၼႆၼေႃႈ။ ၶၼ်ၶမ်းၼႆႉပဵၼ်ႁိုဝ်ပဵၼ်ႁႃၽွင်ႈ ၶိုၼ်ႈႁႃႉ လူင်းႁႃႉ လႄႈၸိူဝ်းၼႆႉၼေႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 72,700၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,900။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 71,252၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,700 ၼႆၶႃႈဢေႃႈ။ တေလႆႈဝႃႈ ဢူဝ်ႈ ၶၼ်ၶမ်းလူင်းၼႃႇ မိူဝ်ႈဝၼ်းထီႉ 19 ၼႆႉ ႁၼ်ပိူၼ်ႈတႅမ်ႈဝႆႉၶႃႈၼႃႇ ၶၼ်ၶမ်းၼႆႉလူင်း 3,600 ဝၢတ်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။